30 ဢမ်ႇၼၼ်ၵေႃႈ တူဝ်ၼပ်ႉ 03။ တူဝ်ၼပ်ႉ 30 တင်း 03 ၼႆႉ တီႈပွင်ႇမၼ်းမိူၼ်ၵၼ်၊ ၵႂၢမ်းမၢႆမၼ်းမိူၼ်ၵၼ်၊ ဢထိပ်ႉပႄႇမၼ်းမိူၼ်ၵၼ်။ တူဝ်ၼပ်ႉ ပဵၼ်တူဝ်ၼပ်ႉ ဢၼ်တေပၼ်ၽွၼ်းႁၢႆႉ ၵူၼ်းဢၼ်မီး 30။ ၵူၼ်းၵေႃႉလႂ်မီး 30 ဢမ်ႇၼၼ် 03 ယူႇၼႂ်းမၢႆၽူင်း ၵူၼ်းၵေႃႉၼၼ်ႉ တေပဵၼ်ၵူၼ်းဢၼ်ၸႂ်ဝႆး ၸႂ်လမ်ငၢႆႈ တေႃးသယႂ်ႇ ၸႂ်ပိတ်းၸႂ်ၵျၢမ်း လႄႈ လႆႈသတိ ၸၢင်ႈမီးၽေးၵိုင်ႉၵၢင်ႉ။ ပေႃးၶႂ်ႈႁဵတ်းသင်ၵေႃႈ ႁႂ်ႈလႆႈမိူၼ်ဢူၵ်းမိူၼ်ၸႂ်ၵူႈမဵဝ်း။ ပေႃးႁဵတ်းသင်လႄႈ ဢမ်ႇလႆႈမိူၼ်ဢူၵ်းမိူၼ်ၸႂ် ပေႃးၼႆၵေႃႈ ပဵၼ်ၵူၼ်းဢၼ်ငေႃး ၼႃႇ ငေႃးငၢႆႈ ၸႂ်တူၵ်းငၢႆႈ ၸႂ်လဵၵ်ႉငၢႆႈ ၸႂ်လမ်ငၢႆႈ ငေႃးငၢႆႈ ၸႃႉငၢႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉ 30 03 ၼႆႉ ဢမ်ႇပၼ်ၽွၼ်းလီသေမဵဝ်း ပုၼ်ႈတႃႇၵူၼ်းႁဵတ်းၵၢၼ်ပၢႆးမၢၵ်ႈမီး တိုၼ်းဢမ်ႇပၼ်ၽွၼ်းလီသေမဵဝ်း။ ပေႃးပဵၼ်ၵူၼ်းဢုပ်ႇလွင်ႈ တႃႇတေႁဵတ်းၵၢၼ်မၢၵ်ႈမီးၼႆၵေႃႈ ၸၢင်ႈႁဵတ်းႁႂ်ႈၵၢၼ်ဢုပ်ႇ လွင်ႈဢုပ်ႇၵၼ် ႁွတ်ႈၶိုင်ႈၵၢင်တၢင်း လႄႈ လႆႈၵိုတ်းၵႂႃႇ။ ၵၢၼ်သင်ၵေႃႈယဝ်ႉ ပေႃးပဵၼ်ၵၢၼ်မၢၵ်ႈမီး ဢၼ်တေႁဵတ်းသၢင်ႈၶိုၼ်ႈမႃးၼၼ်ႉ ပေႃးၸႂ်ႉတူဝ်ၼပ်ႉ 30 ဢမ်ႇၼၼ် 03 ၼႆႉ ဢမ်ႇထိုင်ယွတ်ႈထိုင်ပၢႆ ဢမ်ႇထိုင်ၸိၵ်း ဢမ်ႇထိုင်ယိူင်းမၢႆလႆႈ။ မၼ်းၵိုတ်း ၶိုင်ႈၵိုင်ႇၶိုင်ႈၵၢင် ႁႂ်ႈလႆႈၵိုတ်းၵႂႃႇ ၶိုင်ႈၵိုင်ႇၶိုင်ႈၵၢင် ႁႂ်ႈလႆႈၵိုတ်းၵႂႃႇ မၼ်းပဵၼ်ၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ၽႂ်ၵေႃႈယဝ်ႉ တူဝ်ၼပ်ႉ 30 03 ၼႆႉ ယႃႇပေၸႂ်ႉလႃးလႃး ယႃႇပေၸႂ်ႉ။ ၼႂ်းမၢႆၽူင်းၽႂ်မီးၵေႃႈ ႁႂ်ႈလႅၵ်ႈဝႆးဝႆး။ မၼ်းပၼ်ၽွၼ်းႁၢႆႉ ႁဵတ်းႁႂ်ႈလွင်ႈတႅၵ်ႇငၢၵ်ႈၸၵ်း ၼႃႇ ၸင်းၵၼ် ၸတ်းၵၼ် ႁၢင်ႇၵၼ် ၽၢတ်ႇၵၼ် ယၢၼ်ၵၼ် လႄႈ ဢမ်ႇထိုင်တီႈယိူင်းမၢႆလႆႈသေမဵဝ်း။ ၼႃႈၵၢၼ်ၵေႃႈ ဢမ်ႇၵႂႃႇတၢင်းၼႃႈလႆႈၼႃႇ၊ ၼႃႈၵၢၼ်ၵေႃႈ ဢမ်ႇၶိုၼ်ႈယႂ်ႇလႆႈ၊ ၼႃႈၵၢၼ်ၵေႃႈ ဢမ်ႇထိုင်ယိူင်းမၢႆလႆႈ။ တူဝ်ၼပ်ႉ 30 ၼႆႉ ဢမ်ႇမီးၽွၼ်းလီ ပုၼ်ႈတႃႇၵူၼ်းႁဵတ်းၵၢၼ်ပၢႆးမၢၵ်ႈမီး၊ ပုၼ်ႈတႃႇၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ယႃႇပေၸႂ်ႉလႃးလႃး။ တူဝ်ၼပ်ႉ 30 03 ၼႆႉ ႁႂ်ႈဝႄႈ။ ၵူၺ်းၵႃႈ သင်ဝႃႈပဵၼ်ၵူၼ်းသိုၵ်းၵူၼ်းသိူဝ် ပုၼ်ႈတႃႇသိုၵ်းသိူဝ် ၸႂ်ႉၼႂ်းဢၢႆႈၸွပ်ႇ ၵူၼ်းဢဝ်ၶၢဝ်ႇ ၵူၼ်းၸွပ်ႇၶၢဝ်ႇ ၵူၼ်းၶႂ်ႈႁူႉလွင်ႈပိူၼ်ႈ ၶႂ်ႈႁူႉၶၢဝ်ႇပိူၼ်ႈ ၶႂ်ႈႁူႉၵႂၢမ်းလပ်ႉပိူၼ်ႈ ၸိူဝ်းၼၼ်ႉၸႂ်ႉ 30 ပဵၼ်ၵူၼ်းဢၼ်ႁူႉလႆႈဝႆးလိူဝ်ပိူၼ်ႈ။ ဢၼ်ၼၼ်ႉၵေႃႈ ၸႂ်ႉလႆႈတီႈလဵဝ်ၼၼ်ႉၼႃႇ ၼႃႇ၊ မီးတီႈလဵဝ်ၼၼ်ႉၼႃႇ တီႈၸႂ်ႉမၼ်း ၼႃႇ၊ လိူဝ်သေၼၼ်ႉတႄႉ ဢမ်ႇလႆႈ။ ၵမ်းၼႆႉသမ်ႉ မႃးတူၺ်း တေပဵၼ်ယေႃးၵႃႇ ၵူၼ်းဢၼ်ၸႂ်ႉတူဝ်ၼပ်ႉ 30 ၼႆႉ 03 ၵေႃႈယဝ်ႉ 30 ၵေႃႈယဝ်ႉ မၼ်းတေပဵၼ်ယေႃးၵႃႇ။ ယေႃးၵႃႇဢၼ်လႆႈသတိ ပဵၼ်ယေႃးၵႃႇ မၢႆၵဵၼ်း၊ ပဵၼ်ယေႃးၵႃႇ ႁူဝ်ၶႆႈ ႁူဝ်ဢူးယဵၼ်း၊ ပဵၼ်ယေႃးၵႃႇ လူင်လူင်လိုမ်းလိုမ်း ၶီႈလူင်ၶီႈလိုမ်း လိုမ်းၼႃႈလိုမ်းလင်၊ ပဵၼ်ယေႃးၵႃႇဢၼ်လိုမ်းငၢႆႈၼႃႇ၊ လိုမ်းငၢႆႈ လူင်လူင်လိုမ်းလိုမ်းၼႃႇ၊ ၵႂၢမ်းတႆးၽွင်ႈ လူင်လူင်လိုမ်းလိုမ်း၊ ပဵၼ်ၵူၼ်းဝူၼ်ႉၼမ် ပဵၼ်ၵူၼ်းၸဵၼ်းၸႃးၼမ် ပဵၼ်ၵူၼ်းငဝ်ၸုၼ်းၸုၼ်း ပဵၼ်ႁူဝ်ၶႆႈၽၢႆႇလဵဝ် ဢမ်ႇၼၼ်ၵေႃႈ သၢႆတႃၶိုၼ်ႈ ၵွင်ႈၵေႃႈၼၵ်း ဢမ်ႇၼၼ်ၵေႃႈ ပဵၼ်ၵူၼ်းယွင်ႇၼႃႇ ပဵၼ်ၵူၼ်းယွင်ႇ။ ဢမ်ႇၼၼ်လႄႈ ပဵၼ်ၵွင်းၶူႈလင်ၸဵပ်း ၶီႈမုၵ်ႈ ဢၼ်မီးယူႇတႃႇသေႇၼၼ်ႉၼႃႇ ပဵၼ်ဝတ်းဢမ်ႇႁူႉႁၢႆၼၼ်ႉၼႃႇ ယဝ်ႉၵေႃႈ ပဵၼ်ၼႃႈၽၢၵ်ႇ ပဵၼ်ၵွၵ်းႁူဝ် ပဵၼ်ၵွင်ႈၶေႃး ပဵၼ်ၶေႃးၵတ်း ၶေႃးၵတ်း ၶေႃးဝႅၵ်ႇၵႅင်ႈၼႆႉႁႃႉ ၶေႃးၶတ်းၼႃႇ ပဵၼ်ၵၢမ်ႇၼိူဝ်ႉၸဵပ်း ဢမ်ႇၼၼ်ၵေႃႈ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ ၵူၼ်ႉၵူၼ်ႉမူၺ်မူၺ် လုပ်ႇၵပ်းလုပ်ႇတေႃႇ ဢမ်ႇၼၼ်ၵေႃႈ ဢဵၼ်ၼႃႇ ပဵၼ်ယေႃးၵႃႇဢဵၼ် ဢဵၼ်ၶဵင်ႈၼႃႇ ၸဵပ်းဢႅဝ် ၸဵပ်းတူဝ် ၸဵပ်းပဵမ်ႉ ၸဵပ်းလင် ၸဵပ်းၵွင်ၵေႃး ၸဵပ်းပိၵ်ႇၵႆႇၼႃႇ ဢႅဝ်ငၢင်ၼႃႇ ယေႃးၵႃႇၼမ်ၼႃႇ။ ၵွပ်ႈပိူဝ်ႈၼၼ် 3003 ၼႆႉ ယႃႇပေၸႂ်ႉ ႁႂ်ႈလႆႈဝႄႈၵၼ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။